တေလႆႈမီး 168 ၵေႃႉ။ တပ်ႉသိုၵ်းသမ်ႉ တေပႃး 56 ၵေႃႉ။ ပၵ်းပိူင်ၼႆႉသမ်ႉ တႅမ်ႈဝႆႉဝႃႈ ပေႃးတေတႅပ်းတတ်းဢီႈသင်ၵေႃႈလီ ပေႃးလိူဝ်ၼိုင်ႈၶိုင်ႈ သဵင်ၽွမ်ႉၽဵင်ႇၵၼ်ၼႆ တေလႆႈယူႇၸွမ်းၽၢႆႇၼၼ်ႉ။ ပေႃးၼႆ မိူဝ်ႈမႃးလိူၵ်ႈတင်ႈၼႆႉ သိုၵ်းဢၼ်လူဝ်ႇလႆႈလိူၵ်ႈႁႂ်ႈၶိုၼ်ႈမႃးၼႆႉ မီးသၢမ်ပုၼ်ႈၼိုင်ႈပုၼ်ႈယဝ်ႉ။ ဝၼ်းမိူဝ်ႈၼႆႉ ၸိူဝ်းဢၼ်ပဵၼ်သိုၵ်းသေလႄႈ ထၢၵ်ႈလူင်းႁဵတ်းၵၢၼ်မိူင်းလႄႈ ပဵၼ်ၸုမ်းသၢင်ႇသီႈယူႇၼႆႉၵေႃႈ တေမႃးလိူၵ်ႈ။ ၸုမ်းဢၼ်ပဵၼ်ၸုမ်းမသလၵဝ်ႇ တသၺႃႇၼႆၼၼ်ႉၵေႃႈ တေမႃးလိူၵ်ႈ။ ပေႃးၼႆ ပဵၼ်ႁိုဝ်ၵေႃႈယဝ်ႉ တူဝ်တႅၼ်းၸိူဝ်းၼႆႉ မၼ်းတိုၼ်းတေလႅပ်ႈလႆႈၼမ်ယူႇ။ ၶဝ်လႆႈၼမ်လႆႈဢေႇတႄႉ ဢမ်ႇၵႃႈႁိုဝ်၊ ၵွႆးၶဝ်တေႁူမ်ႈႁႅင်းၵၼ် တင်းၽၢႆႇတပ်ႉသိုၵ်းၼၼ်ႉသေ ၶဝ်တေမႃးပဵၼ်သဵင်လဵဝ်ၵၼ်။ ဝႃႈၼႆ ဢၼ်ၶဝ်ၶႂ်ႈတႅပ်းတတ်းၼၼ်ႉ ယုမ်ႇယမ်ဝႃႈ မၼ်းတေပဵၼ်ၼင်ႇဢၼ်ၶဝ်ၶႂ်ႈပဵၼ်ၵူၺ်း။ ၸဵမ်မိူဝ်ႈပေႃးတူၺ်းၶိုၼ်း ပိုၼ်းလင် ဢၼ်မိူဝ်ႈႁဝ်းပူၼ်ႉမႃးၼႆႉၵေႃႈ ၸၢဝ်းၶိူဝ်းဝႃႈ မၼ်းဢမ်ႇပေႃးလႆႈမီးသဵင်ႁႅင်းသင်မႃးတၢၼ်ႇႁိုဝ်။ ၵေႃႈတီႈမိူဝ်ႈၼၼ်ႉၵေႃႈ ႁဝ်းၵေႃႈ ၵႂႃႇသၢၼ်ၶတ်းပိူၼ်ႈ ၵႂႃႇတုယွၼ်းပိူၼ်ႈ သဵင်ႁဝ်းဢမ်ႇလင်မႃးလႆႈ။ ၵွပ်ႈၼၼ် ၵမ်းၼႆႉ ႁႅင်းသိုၵ်းသမ်ႉၽိူမ်ႉထႅင်ႈ ပေႃးၼႆတႄႉ မၼ်းတေပဵၼ်ႁိုဝ်လႃႇ၊ မၼ်းတေပဵၼ်ၸွမ်းၼင်ႇဢၼ်ၶုၼ်မိူင်းတေႃႈလဵဝ်ၼႆႉ ၶႂ်ႈလႆႈၶႂ်ႈပဵၼ်ၼၼ်ႉၵူၺ်း။ ပေႃးၼႆ ပေႃးဝႃႈမၼ်းတေမီးၽွၼ်းလီၼႄ ၽွၼ်းၸႃႉၼႄၼႆ ဢၼ်ၼႆႉမၼ်းယူႇတီႈဝႃႈ ၶုၼ်ဢၼ်တေပဵၼ်ၶုၼ်မိူင်းမႃးၼၼ်ႉ တေဝႆႉၸေႇတၼႃႇလီၼိူဝ်ၵူၼ်းဝၢၼ်ႈၵူၼ်းသူၼ်သေလႄႈ တေႁဵတ်းတႄႉတႄႉၼႄ၊ ဢမ်ႇၼၼ်ၵေႃႈ တေဢဝ်ဢႃႇၼႃႇၵၢင်ၸႂ်ၶဝ်သေလႄႈ ႁဵတ်းဢၼ်ၶဝ်ၶႂ်ႈပဵၼ်သေလႄႈ ၶီႈၼၢပ်ႇၵူၼ်းမိူင်းသေ ၸႂ်ႉတိုဝ်းၼႄၼႆ မၼ်းၵႂႃႇတီႈၼၼ်ႈ။ ၵွပ်ႈပိူဝ်ႈၼၼ်လႄႈ သင်ၽဵင်ႇဝႃႈ ၶႂ်ႈႁႂ်ႈမၼ်းလီတႄႉတႄႉ ပေႃးၼႆတႄႉ ႁဝ်းလူဝ်ႇမုင်ႈမွင်းဝႃႈ ၶုၼ်ဢၼ်တေၶိုၼ်ႈမႃးၼၼ်ႉ တေမီးၸႂ်လီၸႂ်မျၢတ်ႈၼိူဝ်ႁဝ်းၼႆ မီးၼၼ်ႉၵူၺ်း။ တႃႇဝႃႈတေဢဝ်တူဝ်တႅၼ်းႁဝ်းၵႂႃႇ သၢၼ်ၶတ်းႁေ ၵႂႃႇတိုၵ်းသေၼႂ်း လုတ်ႉတေႃႇႁေလႄႈ ႁႂ်ႈႁဝ်းပႄႉၼႆတႄႉ ဢမ်ႇပေႃးႁၼ်ထိုင်။ ဢိင်ၼိူဝ်ပၢင်လိူၵ်ႈတင်ႈ 2010 ၼႆႉ မႄႈၶူးႁဝ်းၶႃႈ ၶႂ်ႈတိုၵ်းသူၼ်းၵူၼ်းမိူင်းႁဝ်းၶႃႈ ထုၵ်ႇလီႁဵတ်းၸိူင်ႉႁိုဝ်ၶႃႈ။ ၶႂ်ႈတိုၵ်းသူၼ်းပီႈၼွင်ႉၵူၼ်းမိူင်းႁဝ်းတႄႉ ၼိုင်ႈ လဵပ်ႈႁဵၼ်းလီလီၵွၼ်ႇ တေၵႂႃႇတွတ်ႈ ႁဝ်းတေလိူၵ်ႈၽႂ် ၵေႃႉဢၼ်ႁဝ်းတေလိူၵ်ႈၼၼ်ႉ မၼ်းႁၵ်ႉႁဝ်းတႄႉၼႄ မၼ်းတေႁဵတ်းပၼ်ႁဝ်းတႄႉၼႄ။ လိူၵ်ႈယဝ်ႉ ၶဝ်ၸဝ်ႈၸွင်ႇတေႁဵတ်းသၢင်ႈပၼ်ၸွမ်းၼင်ႇဢၼ်ၶဝ်တူၵ်းလူင်းပၼ်ႁဝ်း။ ထႅင်ႈဢၼ်ၼိုင်ႈၵေႃႈ ပိူၼ်ႈတေမႃးတင်ႈပႃႇတီႇၼမ် ၼႂ်းၼႃႈတီႈႁဝ်းၵေႃႈလီ မႃးသူၼ်းသုမ်ၼမ်ၵေႃႈလီ ၶႂ်ႈႁႂ်ႈပီႈၼွင်ႉၵူၼ်းမိူင်းႁဝ်းၶဝ် ဝူၼ်ႉပွင်ႇဝႃႈ ၽႂ်ပဵၼ်ၸဝ်ႈၵေႃႈ ႁဝ်းပဵၼ်ၵူၼ်းမိူင်းၵူၺ်းလႄႈ ယႃႇပေဢဝ်ပႃႇတီႇပိူၼ်ႈၼၼ်ႉ မႃးတိုၵ်းၵၼ်ၼႃႇႁဝ်း ႁႂ်ႈႁဝ်းတႅၵ်ႇယၢႆႈၵၼ် ႁႂ်ႈႁဝ်းၸင်းၵၼ် ႁႂ်ႈႁဝ်းၽိတ်းၵၼ်။ ထႅင်ႈဢၼ်ၼိုင်ႈၵေႃႈ မိူဝ်ႈလဵဝ် ဢၼ်ႁဝ်းၶႃႈလူဝ်ႇႁဵတ်းၼႆႉ ႁဝ်းလူဝ်ႇပူၵ်းပွင်ၽဝႁဝ်း ယူႇသဝ်းၵိၼ်သၢင်ႈ ၶိုၼ်ႈယႂ်ႇမႂ်ႇသုင် လူဝ်ႇႁႃပိင်ႇၺႃႇတၢင်းႁူႉ လူဝ်ႇႁႃငိုၼ်းႁႃတွင်းဝႆႉၵွၼ်ႇ။ ပေႃးႁဝ်းတေၵုမ်ႇမုင်ႉယွင်ႈၵၢၼ်ဝၢၼ်ႈၵၢၼ်မိူင်းၸွမ်းယူႇတိၵ်းတိၵ်း ပီႈၼွင်ႉၵူၼ်းမိူင်းႁဝ်းၶဝ် တေၸၢင်ႈတုၵ်ႉၶထႅင်ႈ။ ဢၼ်ၼႆႉ ၶႂ်ႈယွၼ်းသင်ႇပီႈၼွင်ႉၵူၼ်းမိူင်းႁဝ်းဝႃႈ ဝႆႉသတိလီလီၵၼ်သေၵွၼ်ႇ ၵႆႉတႅပ်းတတ်း ဢၼ်ၼႆႉၶႃႈ။ ယူႇတီႈမႄႈၶူးႁဝ်း ၶႂ်ႈတိုၵ်းသူၼ်းၽၢႆႇပႃႇတီႇသၢၼ်ၶတ်းၼေႃႈ ဢၼ်ၸိူဝ်းၶႅင်ႇတႃႉ SSPDC ၼႆႉ ၸိူင်ႉႁိုဝ်ၶႃႈ မႄႈၶူးၶႃႈ။ ပေႃးတေဢဝ်ဝႃႈ ပႃႇတီႇၵၢၼ်မိူင်းဢၼ်တင်ႈၼႆႉ ယူႇတီႈတူဝ်ၵဝ်ၶႃႈတႄႉ ယုမ်ႇယမ်ဝႃႈ ၽႂ်ၵေႃႈမီးၸေႇတၼႃႇလီ မီးၸေႇတၼႃႇၼိူဝ်ဝၢၼ်ႈမိူင်းၽႅၼ်ႇလိၼ်လႄႈ ၼိူဝ်ၸိူဝ်ႉၸၢတ်ႈတူဝ်ၵဝ်ႇၵူႈၵေႃႉယူႇလႄႈ မီးၼႆႉလီသေဢမ်ႇမီးၼႆလႄႈ ဢွၼ်ၵၼ်လုၵ်ႉတင်ႈမႃး ဢၼ်ဝႃႈၵဝ်ၶႃႈၵေႃႈပွင်ႇၸႂ်ယူႇ။ ၵူၺ်းၵႃႈ မၢင်ပွၵ်ႈမၢင်ၶၢဝ်းမႃးၵေႃႈ ၵႆႉဝူၼ်ႉၽိတ်း။ ဢၼ်ႁဝ်းႁဵတ်းၼႃႇ ႁဝ်းႁဵတ်းတႃႇသင် ဢၼ်ဝႃႈဢမ်ႇၶႂ်ႈႁႂ်ႈလိုမ်း။ ယႃႇပေၵႂႃႇဢဝ်ပႃႇတီႇႁဝ်းပဵၼ်ယႂ်ႇပူၼ်ႉတီႈသေလႄႈ မႃးပႅင်းၸင်းၵၼ်ၶိုၼ်း။ ဢၼ်ၼႆႉ လမ်ႇလွင်ႈသေပိူၼ်ႈ။ ထႅင်ႈဢၼ်ၼိုင်ႈၵေႃႈ ၶႂ်ႈယွၼ်းတၢင်းၸွႆႈထႅမ်ဝႃႈ ယႃႇႁႂ်ႈလႆႈပဵၼ် မႆႉမွင်ႁဵတ်းၵၼ်ၽႃႉ မႃးၽၼ်းၶိုၼ်းၵေႃမႆႉမွင်ႁဝ်းလႅဝ်။ ထႅင်ႈဢၼ်ၼိုင်ႈ ၶႂ်ႈႁႂ်ႈဝႆႉသတိၵၼ်ဝႃႈ ယႃႇႁႂ်ႈႁဝ်းပဵၼ်ဢၼ်ႁဝ်းသွႆႈပႃမုင်းတူဝ်ယႂ်ႇၽႅၼ်ဝႆႉ ႁႂ်ႈၵူၼ်းႁိတ်ႉၶဝ်မႃးဢဝ်ၵႂႃႇ။ ၵွပ်ႈပိူဝ်ႈသင်လႃႇ ပိူၼ်ႈယၢမ်ႈမႃးဢဝ်သွႆႈပႃယႂ်ႇပႃလူင်ႁဝ်းၵႂႃႇ ႁိုင်ၼႃႇၼမ်ၼႃႇယဝ်ႉ။ ဝၼ်းမိူဝ်ႈလဵဝ်ၼႆႉ ပေႃးတေမႃးဢဝ်ထႅင်ႈ ပႃႁဝ်းၵႂႃႇထႅင်ႈၼႆတႄႉ ဝၢႆးၼႆႉ ပႃၸူႉပႃၶီႈၵေႃႈ ႁဝ်းယင်းတေဢမ်ႇမီးယဝ်ႉ ႁိုဝ်ၵေႃႈဢမ်ႇႁူႉ။ ဢၼ်ၼႆႉ ၶႂ်ႈႁႂ်ႈၽူႈဢွၼ်ႁူဝ်ႁဝ်း ၸိူဝ်းဢၼ်ပဵၼ်ၽူႈဢွၼ်ႁူဝ်ပႃႇတီႇၶဝ်တင်းလၢႆ ၾၢင်ႉသတိပၼ်ဢိတ်းၼိုင်ႈၶႃႈ။ တေတၢင်းႁၼ်ထိုင်မႄႈၶူးၶႃႈၼေႃႈ ဝၢႆးသေပၼ်လိူၵ်ႈတင်ႈပီ 2010 ၼႆႉယဝ်ႉၼႆႉ တေၸၢင်ႈပဵၼ်သင်မႃးၼႆၶႃႈ။ ဝၢႆးသေ ပၢင်လိူၵ်ႈတင်ႈ 2010 ၼႆႉ ၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းၼၼ်ႉ ပေႃးၶဝ်ၸႂ်ႉတိုဝ်းၼၼ်ႉ မၼ်းၵေႃႈတေပဵၼ်ၸွမ်းၼင်ႇဢလူဝ်ႇၵၢင်ၸႂ်သိုၵ်း။ ၶဝ်ၵေႃႈတိုၼ်းတႅမ်ႈဝႆႉတႅၵ်ႇလႅင်းဝႃႈ ၸၼ်ႉလႂ် သေမဝ်ႇဝႃႈ မၼ်းတေမီးလုတ်ႉတေႃႇၸိုင်ႈမိူင်း၊ လုတ်ႉတေႃႇၸၢဝ်းၶိူဝ်း၊ လုတ်ႉတေႃႇၼႄမိူင်း၊ လုတ်ႉတေႃႇတိူင်း ၼေႃႈ၊ မၼ်းတေမီးၸိူဝ်းၼႆႉ။ ၽႂ်သေဢမ်ႇဝႃႈ ပေႃးတေဢမ်ႇႁဵတ်းၸွမ်းၼင်ႇပၵ်းပိူင်မၢႆမီႈၸိုင်ႈမိူင်းၶဝ်ၼႆႉ တေလႆႈၶၢမ်ႇပူတ်းပၢၵ်ႇ မၼ်းတိုၼ်းဝႃႈၸိူင်ႉၼႆ။ ၵွပ်ႈပိူဝ်ႈၼၼ် ဢဝ်ပဵၼ်ႁိုဝ်ၵေႃႈယဝ်ႉ မၼ်းတိုၼ်းတေလႆႈႁဵတ်းၸွမ်းပိူင်ၶဝ်ၼၼ်ႉၼေႃႈ။ ႁဝ်းမီးတၢင်းမုင်ႈမွင်းဝႃႈ ႁဝ်းတေၸၢင်ႈပႄႉယူႇႁိုဝ်။ ဢူဝ်ႇၶေႇ ပႄႉ မိူၼ်ၼင်ႇ 1990 ပႄႉယဝ်ႉ ႁဵတ်းသင်လႆႈလႃႇ ၶဝ်ၵေႃႈဢမ်ႇဢၢပ်ႈပၼ်ဢႃႇၼႃႇ။ ၵမ်းၼႆႉၵေႃႈ သင်ဝႃႈ ၽၢႆႇၶတ်းၶၢၼ်ႉၼေႃႈ ၽၢႆႇသၢၼ်ၶတ်း ဢၼ်ဢမ်ႇၸႂ်ႈၽၢႆႇပႃႇတီႇၶဝ်ၼၼ်ႉ ပႄႉမႃးၵေႃႈယႃႇ တိုၼ်းယုမ်ႇယမ်ဝႃႈ မၼ်းတေၶိုၼ်းမိူၼ်မိူဝ်ႈ 1990 ၼၼ်ႉ ၶဝ်တေဢမ်ႇဢၢပ်ႈပၼ်။ ၵွပ်ႈပိူဝ်ႈၼၼ် မၼ်းတေၸၢင်ႈပဵၼ်သင်ၼႃႇ၊ ပေႃးႁဝ်းဢမ်ႇမေႃယူႇ ႁဝ်းတေၸၢင်ႈတႅၵ်ႇၵၼ်ၼႃႇ။ ယွၼ်ႉပိူဝ်ႈသင် တေႃႈလဵဝ်ၼႆႉ ၼႂ်းမၢႆမီႈၸိုင်ႈမိူင်းၶဝ်ၼၼ်ႉ ၶဝ်တိုၼ်းတႅမ်ႈဝႆႉဝႃႈ မိူင်းဢၼ်မီးသုၼ်ႇဢုပ်ႉပိူင်ႇႁင်းၵူၺ်း ၸၢဝ်းၶိူဝ်းဢၼ်မီးသုၼ်ႇဢုပ်ႉပိူင်ႇႁင်းၵူၺ်း ၼႂ်းမိူင်းတႆးၼႆႉ ၸႅၵ်ႇဝႆႉထႅင်ႈႁႃႈမဵဝ်း။ ၼိုင်ႈ ပီႈၼွင်ႉထၼု၊ သွင် ပီႈၼွင်ႉပဢူဝ်း၊ သၢမ် ပီႈၼွင်ႉပလွင်ႈ ဢမ်ႇၼၼ်ၵေႃႈ တဢၢင်း၊ သီႇ ပီႈၼွင်ႉၵူဝ်းၵၢင်ႉ၊ ႁႃႈ ပီႈၼွင်ႉဝႃႉ၊ ႁူၵ်း ၶႃႈ ပီႈၼွင်ႉၼႃႇၵႃႉ ၼႆတႄႉ ၼႂ်းသၵၢႆးတႆးၼေႃႈ။ ဢၼ်ၼႆႉ မၼ်းၸၢင်ႈပဵၼ်ႁိုဝ်လႃႇၼႆ ယႃႇပေလိုမ်းဝႃႈ ပိူၼ်ႈဢဝ်ၵႆႇႁဝ်း တႃးမိတ်ႈမေႃႈႁေ မႃးႁႂ်ႈႁဝ်းတေႃႇၵၼ်ၶိုၼ်းၵူၺ်း။ ဢႃႇၼႃႇဢၼ်ဝႃႈမီးသုၼ်ႇဢုပ်ႉပိူင်ႇႁင်းၶေႃၼၼ်ႉ တီႈတႄႉၵေႃႈ မၼ်းဢမ်ႇတဵမ်ထူၼ်ႈ၊ မၼ်းၵေႃႈႁမ်ႉလႆႈၶိုၼ်း တႂ်ႈ ၶိုၼ်းၸူးၼႄမိူင်းၽႂ် တိူင်းၽႂ်ၵူၺ်း။ မိူၼ်ၸိူင်ႉဝႃႈ သုၼ်ႇဢုပ်ႉပိူင်ႇႁင်းၶေႃ ၼႂ်းမိူင်းတႆး ဢၼ်မီးဝႆႉယူႇႁႃႈတီႈၼၼ်ႉၵေႃႈ လႆႈၶိုၼ်းၸူးၶိုၼ်းထႅင်ႈ ၼႄမိူင်းတႆးၵူၺ်း။ ဢၼ်မီးယူႇတီႈသၵၢႆးတႆးၼၼ်ႉၵေႃႈ မၼ်းၵေႃႈလႆႈၶိုၼ်းၸူးၶိုၼ်းၼႂ်းသၵၢႆးၵူၺ်း။ ဢၼ်ၼႆႉ ပေႃးႁဝ်းဢမ်ႇပွင်ႇၸႂ် ႁဝ်းတေၸၢင်ႈမႃးၽိတ်းၵၼ်ယွၼ်ႉမၼ်း။ ၼိုင်ႈ ႁဝ်းၽိတ်းၵၼ်လႆႈၵႃႈႁိုဝ် မၼ်းၵေႃႈထုၵ်ႇၸႂ်ပိူၼ်ႈၵႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ၽွၼ်းလီၽွၼ်းၸႃႉ မၼ်းတေမီးမွၵ်ႈၵႃႈႁိုဝ် ဢၼ်ဝႃႈမီးတီႈဝႃႈ ပီႈၼွင်ႉၵူၼ်းမိူင်းႁဝ်းလႄႈ ၽူႈဢွၼ်ႁူဝ် ၵူႈၸုမ်းၵူႈမူႇႁဝ်း မေႃယူႇ မေႃႁဵတ်း မေႃသၢင်ႈ မေႃတႆႇ ပႆႁႂ်ႈမၼ်းမႅၼ်ႈတၢင်းပုၼ်ႈတႃႇၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း ၵူၼ်းမိူင်းႁဝ်းၵႃႈႁိုဝ်ၼႆ မၼ်းယူႇတီႈၼၼ်ႈ။ ၵွပ်ႈပိူဝ်ႈၼၼ် တၢင်းႁၼ်ထိုင်ႁဝ်းတႄႉ ႁၼ်ထိုင်ဝႃႈ ပေႃးႁဝ်းမေႃႁဵတ်းၵေႃႈ တေပဵၼ်ၽွၼ်းလီယူႇ၊ ပေႃးႁဝ်းဢမ်ႇမေႃႁဵတ်းၵေႃႈ ႁဝ်းတေၸၢင်ႈတႅၵ်ႇၵၼ် ႁဝ်းတေၸၢင်ႈၸဵပ်းသႅပ်ႇလိူဝ်ၼႆႉ။ ၽူႈၵေႃႈ ၶႂ်ႈသင်ႇထိုင် ပီႈၼွင်ႉၵူၼ်းတူၺ်းထီႇဝီႇလႄႈ ဢမ်ႇၼၼ်ၵေႃႈ ပီႈၼွင်ႉၵူၼ်းမိူင်းတႆးႁဝ်း ၸိူင်ႉႁိုဝ်ၶႃႈ။ ဝၼ်းမိူဝ်ႈၼႆႉ ပီႈၼွင်ႉၸိူဝ်ႉၶိူဝ်းမိူင်းတႆးႁဝ်းလႄႈ ပီႈၼွင်ႉၸၢဝ်းၶိူဝ်းမိူင်းမၢၼ်ႈတင်းမိူင်းၼႆႉ ဢွၼ်ၵၼ်တုၵ်ႉၶယူႇ ႁင်းၽႂ်ႁင်းမၼ်း။ တုၵ်ႉၶသေယဝ်ႉ ဢွၼ်ၵၼ်လႆႈပၢႆႈဢွၵ်ႇမိူင်း ပေႃးၽူင်ႉၽၢဝ်ႇၽၢဝ်ႇ။ ၵွပ်ႈပိူဝ်ႈဝႃႈ ဝၢၼ်ႈမိူင်းႁဝ်း ယူႇသဝ်းၵိၼ်သၢင်ႈဢမ်ႇလႆႈ။ ၵူၺ်းၵႃႈ ယူႇဝႆႉယူႇၼႂ်းမိူင်းၵေႃႈ ဢမ်ႇပဵၼ်သင်၊ ဢွၵ်ႇဝႆႉယူႇတၢင်ႇဝၢၼ်ႈတၢင်ႇမိူင်း ပုၼ်ႈတႃႇယူႇသဝ်းၵိၼ်သၢင်ႈ ႁႂ်ႈသၢႆၸႂ်ယင်းသိုပ်ႇမီးယူႇၵေႃႈ ဢမ်ႇပဵၼ်သင်။ ယႃႇပေလိုမ်း ပုၼ်ႈၽွၼ်းတူဝ်ၵဝ်ႇ။ ပုၼ်ႈၽွၼ်းတူဝ်ၵဝ်ႇ ဢၼ်ဝႃႈဢီႈသင်လႃႇ၊ ပေႃးဢမ်ႇမီးၶဝ်ႈ ဢမ်ႇလဵင်ႉတွင်ႉလႆႈ ၼႆႉၵေႃႈ ပဵၼ်ပုၼ်ႈၽွၼ်းယဝ်ႉ။ မီးၶဝ်ႈၵိၼ်ၵူၺ်းလၢႆလၢႆ ဢမ်ႇမီးဢွၵ်းၵေႃႈ ႁဵတ်းသင်ဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈယွၼ်းၽၢၵ်ႇထိုင် ပီႈၼွင်ႉ ၸိူဝ်ႉၸၢတ်ႈၸၢဝ်းၶိူဝ်း ၼႂ်းမိူင်းႁဝ်းတင်းသဵင်ႈဝႃႈ ႁႃၶဝ်ႈဢိမ်ႇတွင်ႉသေဢမ်ႇၵႃး ႁႃၵႂၢမ်းႁူႉဢိမ်ႇဢွၵ်းဢေႃဝႆႉသေၵမ်း။ ဝၼ်းမိူဝ်ႈလဵဝ်ၼႆႉ မၼ်းပႆႇထိုင်ဝၼ်းႁဝ်းလူဝ်ႇလႆႈတဵၼ်ႈ လူဝ်ႇလႆႈတူင်ႉ။ ပေႃးႁဝ်းတဵၼ်ႈၵႃႈႁိုဝ်ၵေႃႈ ႁႅဝ်ႉတေႁိုတ်ႉၵႃႈၼၼ်ႉ။ ၵွပ်ႈပိူဝ်ႈၼၼ်လႄႈ ဝၼ်းမိူဝ်ႈလဵဝ်ၼႆႉ ႁဝ်းလူဝ်ႇႁွမ်ႁႅင်းတူဝ် ႁႅင်းဢွၵ်း ႁႅင်းဢုၵ်ႉၸႃႇၶူဝ်းၶွင်ဝႆႉ ႁႂ်ႈၵူၼ်းႁဝ်းလႅတ်းသႅဝ်း။ ယႃႇပေမီးလွင်ႈသီႈၵႄႉသႄႉသွမ်းၵၼ်၊ ယႃႇၶႂ်ႈႁႂ်ႈမီးလွင်ႈတႅၵ်ႇယၢႆႈၵၼ်။ ပေႃးႁဝ်းဢမ်ႇတႅၵ်ႇယၢႆႈၵၼ် ႁဝ်းတေဢမ်ႇပဵၼ်ယိူဝ်ႇပိူၼ်ႈ။ ပေႃးႁဝ်းတႅၵ်ႇယၢႆႈၵၼ် ႁဝ်းတေပဵၼ်ယိူဝ်ႇပိူၼ်ႈ။ ႁဝ်းတေပဵၼ်ယိူဝ်ႇ ႁဝ်းပဵၼ်ယိူဝ်ႇသိုၵ်းမႃးၵေႃႈ ႁိုင်ၼႃႇယဝ်ႉ။ ႁဝ်းပဵၼ်ယိူဝ်ႇပိူၼ်ႈမႃးၵေႃႈ ႁိုင်ၼႃႇယဝ်ႉ။ ဝၼ်းမိူဝ်ႈၼႆႉ သူးတွင်းႁႂ်ႈ ပီႈၼွင်ႉၵူၼ်းမိူင်းႁဝ်းတင်းလၢႆ တိုၼ်ႇမႃးတီႈၼွၼ်းၽၼ်ႁၼ်ၼၼ်ႉသေၵမ်း။ ဢေႃႈၶႃႈ ၸူမ်းၶႃႈ။